ဢၼ်မိူဝ်ႈၼႆႉ ၶဝ်တေမႃးသပ်းလႅင်းၼႄပၼ် ၶေႃႈၵႂၢမ်းဝႃႈ irregular, comparative and superlative form ၶႃႈ။ ဢၼ် irregular, comparative and superlative form တီႈပွင်ႇမၼ်းဝႃႈ ဢၼ်ဢမ်ႇၸွမ်းပိူင် ဢၼ်တီႈတႅမ်ႈၼိူင်းလႄႈ ဢၼ်တႅမ်ႈၼိူင်းလႄႈ ဢၼ်ၶိုၵ်ႉၶႅမ်ႉၶႃႈ။ ဢေႃႈ။ ဢၼ်ပွင်ႇမၼ်း regular ၼႆႉ တႃႇတေပဵၼ်မႃး comparative and superlative ၼႆႉ ၶဝ် လေႃးပၼ် ER ၼၼ်ႉၵေႃႈ EST ၶႃႈၼေႃႈ။ မိူၼ်ၸိူင်ႉ ၸုမ်းႁႃႈ ၸုမ်းမၢႆႁႃႈ ၶဝ်လၢတ်ႈၵႂႃႇၶႃႈ။ ၵႃႈၼႃႇဝႃႈ ဢၼ် irregular verb ဢၼ် irregular ၼႆႉၶႃႈ ၼႆႉသမ်ႉ မၼ်းပဵၼ် ဢၼ် မၢင်ၸုမ်း adjective ၼၼ်ႉ မၼ်းဢမ်ႇၸွမ်းပိူင်ၶႃႈ။ ၵႃႈၼႃႇဝႃႈ မၼ်းပဵၼ်လႆႈ comparative လႄႈ superlative ယူႇၶႃႈ။ Example မၼ်းပဵၼ် good, better, best. ယၢင်ႇၼႆဝႃႈ မၼ်းၸွမ်းပိူင်ၼႆၶႃႈၼႃႇ။ မၼ်း ဢၼ်မိူဝ်ႈလႂ်ၶဝ်သပ်းလႅင်းၼႄသမ်ႉ ပေႃးပဵၼ် comparative ၼႆ ပွင်ပၼ် လေႃးပၼ် ER၊ ပေႃးပဵၼ် superlative ၼႆ လေႃးပၼ် EST။ ၵႃႈၼႃႇ ဢၼ်ၼႆႉသမ်ႉ မၢင်ၸိူဝ်း ဢၼ် မၢင်ၸိူဝ်း adjective ၼႆႉသမ်ႉ မၼ်းလူဝ်ႇလေႃးပၼ် ER လူဝ်ႇလေႃးပၼ် EST ၵေႃႈ မၼ်းၵေႃႈပဵၼ်လႆႈ comparative လႄႈ superlative ယူႇၶႃႈ။ မိူၼ်ၼင်ႇဝႃႈ example မၼ်းပဵၼ် Bun Phet did bad in exam. Sai Phe did worse than Bun Phet, but Ong Sing did the worst in the exam. Example ၼႃႇ။ ဢေႃႈ မၼ်းၼႆႉ မၼ်းၼႆႉၶႃႈ။ Many and much ၼႆႉ ၸွင်ႇၸႂ်ႈ adjective ပဵၼ် regular adjective ၼႆၵေႃႈ irregular adjective ၶႃႈ။ Many irregular ၶႃႈ။ မၼ်းၵေႃႈမီးၸိူင်ႉၼႆၶႃႈ။ ၼႆၶႃႈ။ Much, more, most. Many, more, most. မၼ်းၵေႃႈပဵၼ် irregular ၶႃႈ။ ဢၼ်ၸွမ်းပိူင် ဢေႃႈ မၼ်းမီးထႅင်ႈၶႃႈ little, little, less, least. ဢၼ်ၼႆႉၵေႃႈ မိူၼ်ၼင်ႇၼၼ်ၶႃႈ။ ဢၼ်သၢမ်တူဝ်ၼႆႉၵေႃႈ ပဵၼ်ဢၼ်ၸွမ်းပိူင်ၶႃႈ။ ဢဝ်ၶႂ်ႈလၢတ်ႈ လိုမ်းၵႂႃႇ ဢၼ် comparative ၼႆႉ ၽၢႆႇလင်မၼ်းၵေႃႈ လူဝ်ႇလႆႈသႂ်ႇပၼ် than, than ယဝ်ႉၵေႃႈ superlative ၼႆႉၵေႃႈ ၽၢႆႇၼႃႈမၼ်း လူဝ်ႇလႆႈသႂ်ႇပၼ် the ၶႃႈ။ မၼ်းၵေႃႈမိူၼ် ၸုမ်းမိူဝ်ႈၵႆႈၶဝ်လၢတ်ႈၵႂႃႇၶႃႈယဝ်ႉ။ Superlative ၼႆႉ adjective ၽၢႆႇၼႃႈမၼ်းၼႆႉ လူဝ်ႇလႆႈသႂ်ႇပၼ် the၊ ပေႃးပဵၼ် comparative ၽၢႆႇလင် adjective လူဝ်ႇလႆႈသႂ်ႇပၼ် than ၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၼၼ်